CEO တီႈဝူတ်ႈၵူၼ်းၼႆႉ မၼ်းႁႃးလွင်းၵၼ်ဝႆႉ ၵႃႈလွင်းႁႃးၼႆႉ လွင်းၵၼ်တေႃႇလႃႇၵေႃႉ 10 သႅၼ်။ ၼႂ်းၵၢၼ်ဢၼ်လႂ်ၵေႃႈယဝ်ႉ ႁဝ်းလူဝ်ႇလႆႈမီးၽႅၼ်ၵၢၼ် သွၼ်ႉၽႅၼ်ၵၢၼ် ႁဝ်းလူဝ်ႇႁႂ်ႈမၼ်းမိူၼ်ၼင်ႇၵၢၼ်မိူင်း ႁႅင်းလႄႈ ႁဝ်းဢမ်ႇၸႂ်ႈဝႃႈ ႁဝ်းတေမႃးလၢတ်ႈလွင်ႈၵၢၼ်မိူင်း ဢမ်ႇၸႂ်ႈၼႃႇ။ ႁဝ်းၵႂႃႇတူၺ်းႁၼ်တီႈၼႂ်းဢၼ်ဝႃႈ သၢမ်ၸိုင်ႈမိူင်းၼႆႉၼႃႇ၊ ၼႂ်းၸိူင်းသၢမ်ၸိုင်ႈမိူင်းၼႃႇ၊ ၼႂ်းၸိူင်းသၢမ်ၸိုင်ႈမိူင်းၼႆႉ ဢမ်ႇမီးၵူၼ်းလီ ဢမ်ႇမီးၵူၼ်းႁၢႆႉၼႃႇ၊ ဢမ်ႇမီးၵူၼ်းလီ ဢမ်ႇမီးၵူၼ်းႁၢႆႉ။ ႁဝ်းသမ်ႉၵႂႃႇတူၺ်းႁၼ် ႁဝ်းၵႂႃႇပွင်ႇၸႂ်ဢီႈသင်လႃႇၼႆ ႁဝ်းၵႂႃႇပွင်ႇၸႂ်ဝႃႈ ၵၢၼ်ဢၼ်လႂ်ၵေႃႈယဝ်ႉ ႁဝ်းလူဝ်ႇလႆႈမီးၽႅၼ်ၵၢၼ် သွၼ်ႉၶိုၼ်းၽႅၼ်ၵၢၼ်။ ႁဝ်းၶႂ်ႈဝႃႈ ယႃႇပေႁဵတ်းမိူၼ်ၼင်ႇ ပၢၼ်သထေးၶဝ် ဝူတ်ႈၵူၼ်းၼႄမႄႈၶႄႇၼႃႇ၊ ယႃႇပေႁဵတ်းၸိူင်ႉၼၼ်။ ႁႅင်းလႄႈဝႃႈၸိူင်ႉၼၼ်ၼႃႇၼႆႉ မီးၼင်ႇဝၼ်းၼိုင်ႈ ၼၢႆးၶႄႇၵေႃႉ ဢဝ်ငိုၼ်းတင်းၼမ်ႁေၵေႃႈ ၵႂႃႇဢၢပ်ႈတီႈပၢၼ် ပၢၼ်သထေးၼႆႉ မၼ်းတေဝႃႈၸိူင်ႉႁိုဝ် ပၢၼ်ၽူႈၵုမ်းၵမ်ပၢၼ် ဢၼ်ႁဝ်းဝႃႈ CEO ဢၼ်ဝႃႈၼႆႉ ၽူႈၵုမ်းၵမ်ပၢၼ်ၶဝ်ၼႆႉ ဢမ်ႇပေႃးၶႂ်ႈယုမ်ႇၼႃႇၼႃႇ။ တူၺ်းၼႃႈတႃၵေႃႈ ဢမ်ႇၸႂ်ႈၵူၼ်းဢၼ်တေႁႃငိုၼ်းလႆႈၶဝ်ႈငၢႆႈ လႆႈငၢႆႈထိုင်တၢၼ်ႇၼႆႉ။ ၵူၺ်းၵႃႈဝႃႈ သမ်ႉမႃးဢၢပ်ႈငိုၼ်းၼႆႉ တေႃႇလႃႇၼႆႉ ဢၢၼ်ႇႁူဝ်သႅၼ်မၼ်းၼႆႉ မၼ်းပဵၼ်လႆႈ မၼ်း တႄႉဝႃႈ မၼ်းမီးလွင်ႈဢမ်ႇယုမ်ႇယမ်ဢႃႈ။ သမ်ႉၶိုၼ်းဝႃႈႁိုဝ်ၼႃႇၼႃႇ ပႃးဢဝ်ငိုၼ်းၼႆႉၵေႃႈလႆႈ မႃးၵႂႃႇလၵ်ႉၵေႃႈလႆႈ မႃးၵႂႃႇၸူၼ်ၵေႃႈလႆႈ မႃးႁဵတ်းၵၢၼ်ၽိတ်းၵူတ်ႇမၢႆမီႈတီႈလႂ်မႃး ၵေႃႈၼႆ ၼၢႆးၶႄႇၼၼ်ႉၶိုၼ်းဝႃႈ ၵဝ်တေႃႇလွင်းလႆႈလႆႈမႃး မိူင်းၶႄႇၶဝ်ၼႆႉ တေႃႇလွင်းၼႆႉ ၶဝ်မီးသုၼ်ႇတေႃႇလွင်းလွတ်ႈလွတ်ႈလႅဝ်းလႅဝ်းၼႃႇ မိူင်းၶႄႇၶဝ်ၼႆႉ ၶဝ်သမ်ႉၼႆႉ ၵဝ်တေႃႇလွင်းလႆႈမႃးၼႆဝႃႈ ဢမ်ႇယုမ်ႇ ပေႃးဢမ်ႇယုမ်ႇၼႆ မႃးလႄႈ ႁႃးလွင်းၵၼ်ၼႆႉ ၼၢႆးၶႄႇၼၼ်ႉၼႃႇ။ CEO ၵေႃႉၼၼ်ႉၵေႃႈဝႃႈ လႆႈဢိူဝ်ႈ မၼ်းၶိုၼ်းႁဵတ်းၸိူင်ႉႁိုဝ်ထႅင်ႈလႃႇၼႆ မိူဝ်ႈၽုၵ်ႈ ၵဝ်တေႁွင်ႉလၵ်းထၢၼ်ၵေႃႉၼိုင်ႈသေ မႃးၸွမ်းၵဝ်။ ဢူဝ်ႇၶေႇ လႆႈယူႇၼႃႇ။ ၵမ်းၼႆႉ ႁၢမ်ႈတေလွင်းၵၼ်ဢီႈသင်ၼႆႉ ႁႃးလွင်းၵၼ်ဝႃႈ တီႈၵုမ်ႇၼႃႇ ၵုမ်ႇၼႆႉ လၢတ်ႈၵႂၢမ်းယိၼ်းငႄႈ ၵႂၢမ်းတႆးဝႃႈ တေဝႃႈ ၵုမ်ႇဢၼ်ဝႃႈၼႆႉ တီႈၵူၼ်ႈၼႃႇ တီႈၵူၼ်ႈသူၼၼ်ႉ တေမီးႁွႆးသၵ်းလၢႆးဝႆႉၼႆဝႃႈ။ ဢၼ်ပဵၼ် CEO ၼၼ်ႉဝႃႈ တီႈၵူၼ်ႈၼႆႉၵေႃႈ ဢမ်ႇလႆႈၸူးၽႂ်သၵ်းလၢႆးပၼ်ၼႆ ၵေႃႈဢမ်ႇလႆႈၸူးၽႂ်သၵ်းလၢႆးပၼ်ၼႆ ပွၵ်ႈဢၼ်ၼႆႉ သမ်ႉဝႃႈ တီႈၵူၼ်ႈၵေႃႈၼႆႉ တီႈမီးႁွႆးသၵ်းလၢႆးၼႆႉ ၵုမ်ႇၵေႃႈၼႆႉ မၼ်းပဵၼ်လႆႈ ပဵၼ်လႆႈ ပဵၼ်လႆႈဝႆႉ တူဝ်ၼႆႉၵေႃႈ ဢမ်ႇႁၼ်လွင်းဢႃႈ ၵေႃႈတေလွင်းၵၼ်ၵႃႈႁိုဝ် တေႃႇလႃႇၵေႃႉသႅၼ်ၼႆႉၼႃႇ။ လႆႈၼႆႉ ၵေႃႈၼႆႉ ၶိုၼ်းမႃးလႄႈ မိူဝ်ႈထႅင်ႈဝၼ်းမႃး ၼၢႆးၶႄႇၼႆႉ ၶိုၼ်းႁွင်ႉ ၵူၼ်းဢၼ်မၼ်းမႃးၸွမ်းထႅင်ႈ CEO ၵေႃႈ ၵေႃႈႁိုဝ်ၵေႃႈ တေႃႇလႃႇသႅၼ်ၼႆႉ မိူဝ်ႈၼႆႉၼႆႉၵေႃႈ တိုၼ်းတေလႆႈဢႃႈ ၼႆၼၼ်ႉၼႃႇၼေႃႈ တေႃႇလႃႇသႅၼ်ၼႆႉၵေႃႈ တိုၼ်းတေလႆႈဢႃႈ။ မၼ်းၼႆႉၵၼ် ၸူမ်းၸူမ်းသိူဝ်းသိူဝ်းဝႆႉ ပေႃးၼၢႆးမႃးၵေႃႈ မၼ်းၵေႃႈ ပိုတ်ႇၵူၼ်ႈမၼ်းၼႆႉၼႃႇ ပိုတ်ႇၵူၼ်ႈမၼ်းၼႆႉ ၽိူဝ်ႇမၼ်းပိုတ်ႇၵူၼ်ႈမၼ်းၼႆႉ ဢမ်ႇမီးႁွႆးသၵ်းလၢႆးဝႆႉ ၼၢႆးၶႄႇဝႃႈ ၵေႃႈသုမ်းမႃးပူၼ်ႉၵေႃႈ သႅၼ် တေႃႇလႃႇသႅၼ် ၽိူဝ်ႇပၼ်ၵၼ်ၼႆႉ ၵူၼ်းဢၼ်မႃးၸွမ်းၼၢႆးၶႄႇၼၼ်ႉ ႁွင်ႉႁႆႈမၢင်ႇ ႁိူၺ်း ႁွင်ႉႁႆႈႁႅင်းလႃႇ။ CEO ၶိုၼ်းထၢမ်ၵူၼ်းဢၼ်မႃးၸွမ်းၼၢႆးၶႄႇၼၼ်ႉဝႃႈ ႁႅင်းႁႂ်ႈႁဵတ်းသင်ၼႆ။ ၶႃႈလႄႈတင်းၼၢႆးၶႄႇ လွင်းၵၼ်ဝႆႉဝႃႈ CEO တီႈဝူတ်ႈၵူၼ်ႈၼႆႉ မၼ်းႁႃးလွင်းၵၼ်ဝႆႉ ၵႃႈလွင်းႁႃးၼႆႉ လွင်းၵၼ်တေႃႇလႃႇၵေႃႉ 10 သႅၼ်။ ၼႆႉၼႃႇ ၶဝ်ၵေႃႈဝႃႈ မၢင်ပွၵ်ႈမၢင်လႂ်ၼႆႉ ႁဝ်းလူဝ်ႇလႆႈဝႆႉ ၽႅၼ်ၵၢၼ်သွၼ်ႉၽႅၼ်ၵၢၼ်ၼႃႇ ၽႅၼ်ၵၢၼ်သွၼ်ႉၽႅၼ်ၵၢၼ်။ ၵွပ်ႈပိူဝ်ႈၸိူင်ႉၼႆယဝ်ႉ ဢမ်ႇဝႃႈၼႃႈၵၢၼ်ဢၼ်လႂ်ၵေႃႈယဝ်ႉ ဢမ်ႇဝႃႈပဵၼ်ဢၼ်လႂ်ၵေႃႈယဝ်ႉ ႁဝ်းလူဝ်ႇလႆႈမီးၽႅၼ်ၵၢၼ်သွၼ်ႉၽႅၼ်ၵၢၼ်။ ႁဝ်းတူၺ်းတႃလႆႈလၢႆးလဵဝ်ၵူၺ်းၼႆႉ တေၸၢင်ႈမိူၼ်ႁိုဝ်လႃႇ၊ တေၸၢင်ႈမိူၼ်ၼင်ႇ CEO ၵေႃႉၼၼ်ႉ ပိုတ်ႇၵူၼ်ႈၼႄၼၢႆးၶႄႇ။ ႁဝ်းဝူၼ်ႉတႃလႆႈလၢႆးလဵဝ်ၵူၺ်းၼႆႉ ႁဝ်းဢမ်ႇမီးၽႅၼ်ၵၢၼ်ဢီႈသင်။ ပေႃးဢမ်ႇမီးၽႅၼ်ၵၢၼ်ၼႆ မိူၼ်ၼၼ်ၼႃႇ ဝႃႈၼွင်ႉယိင်းႁဝ်းၶဝ် ၼွင်ႉၸၢႆးႁဝ်းၶဝ် တၵႃႇပေႃႈမႄႈႁဝ်းၶဝ်တင်းသဵင်ႈ ၵူႈဢၼ်ၵူႈလွင်ႈၼႆႉ ႁဝ်းယႃႇပေဝူၼ်ႉႁၼ်လၢႆးလႂ်ၵူၺ်း၊ ႁဝ်းလူဝ်ႇလႆႈမီးၽႅၼ်ၵၢၼ်။ ၵၢပ်ႈယၢမ်းလဵဝ်ၼႆႉ ဢီႈသင်ၵေႃႈယဝ်ႉ ပေႃးဢမ်ႇမီးၽႅၼ်ၵၢၼ်ၼႆ ႁဝ်းယူႇၸွမ်းဢီႈသင်ၵေႃႈ မၼ်းဢမ်ႇမီးလွင်ႈၶိုပ်ႈၼႃႈမႃး။ ႁဝ်းလူဝ်ႇလႆႈမီးၽႅၼ်ၵၢၼ်၊ ၼႂ်းၽႅၼ်ၵၢၼ်ၼၼ်ႉ ႁဝ်းလူဝ်ႇလႆႈၶိုၼ်းသွၼ်ႉၽႅၼ်ၵၢၼ်ထႅင်ႈ။ ၵွပ်ႈပိူဝ်ႈၸိူင်ႉၼႆယဝ်ႉ ဝၼ်းမိူဝ်ႈၼႆႉ ၵမ်းလိုၼ်းသုတ်းၵေႃႈ ႁဝ်းၶႂ်ႈယွၼ်းၽၢၵ်ႇထိုင်ထႅင်ႈၵမ်းၼိုင်ႈဝႃႈ ယႃႇပေဝူၼ်ႉတႃႇလၢႆးလႆႈဢၼ်လဵဝ်သေ ႁဵတ်းမိူၼ်ၼင်ႇ CEO ပိုတ်ႇၵူၼ်ႈၼႄၼၢႆးမႄႈၶႄႇၼၼ်ႉ ယႃႇပေႁဵတ်းၼၼ်ၶႃႈၼႃႈ။ ဢေႃႈၶႃႈ လိုၼ်းသုတ်းၵေႃႈ ၶွပ်ႈၸႂ်ၼိုင်ႈထိုင် ပီႈၼွင်ႉဢူၺ်းၵေႃႉၶဝ် တင်းမူတ်းတင်းသဵင်ႈ။ ၸဝ်ႈပဵၼ်ၸဝ်ႈ ၼူဝ်ႇတႅၼ်းၶိူဝ်း ႁွင်ႉဝဵင်းလူင်ႁူဝ်ၸႂ်ၶႃႈ။ ၶွပ်ႈၸႂ်ၶႃႈ။